မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵူၺ်း သိုပ်ႇၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 7 လိူၼ်ထူၼ်ႈ 8 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈလၢၵ်ႇလၢႆးလီဢၢမ်းၼႆၶႃႈဢေႃႈ။ တူၼ်ႈမႆႉႁုင်းလူမ်ႉၶႃႈ ၵူၺ်းၵႃႈဝႃႈ ဢမ်ႇလူမ်ႉတဵင်ပႃးဝိႁၢၼ် ဢၼ်မီးဝႆႉယူႇတီႈႁိမ်းၸမ်ၼၼ်ႉၵူၺ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈထီႉ 8 ပီ 2024 ၶႃႈၼေႃႈ ၶၢဝ်းယၢမ်းၵၢင်ၼႂ် လႃႈ 10 မူင်းပၢႆၶႃႈ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေ ၵႂႃႇတီႈဝတ်ႉ ဢၼ်မီးၸိုဝ်ႈဝႃႈ ပုင်ႇတႃႇမုၵ်ႉ မူႇတီႈ 1 ဢိူင်ႇၼွင်ႁူင် ၸႄႈဝဵင်းၽၢၼ်းထွင်း ၸႄႈတွၼ်ႈၶျူၼ်းပူႇရီႇၼႆၶႃႈဢေႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈဝႃႈ မီးတူၼ်ႈမႆႉႁုင်းလူင်ၼႃႇၼၼ်ႉၼႃႇၼေႃႈ တူၼ်ႈယႂ်ႇၼႃႇ ဢႃႇယုဢသၢၵ်ႈမီး 200 ပီၼႆၶႃႈဢေႃႈ လႆႈႁၵ်းလူမ်ႉလူင်းမႃး တႅၵ်ႇပဵၼ်သၢမ်ငၢမ်ႈသၢမ်ၾၢႆႇ ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်တီႈၼႃႈဝိႁၢၼ်ၵူၺ်းၼၼ်ႉၼႃႇၼေႃႈ။ ၵူၼ်းဝၢၼ်ႈၶဝ် လႆႈဢွၼ်ၵၼ်မႃးတူၺ်း တင်းၼမ်တင်းလၢႆ ႁဵတ်းၸိူင်ႉၼႆၶႃႈဢေႃႈ။ တူၼ်ႈမႆႉႁုင်းလူင်ၼႆႉၼႆႉ မၼ်းယႂ်ႇႁႅင်းၼႃႇၶႃႈဝႃႈၼႃႇ ပီႈၼွင်ႉၶႃႈ။ ၵူၼ်း 10 ထိုင် 15 ၵေႃႉၼႆႉ တေလႆႈဝႃႈၸိူင်ႉႁိုဝ် ပေႃးဝႃႈၵူၼ်းၵွတ်ႇႁွပ်ႈၼႆႉၶႃႈၼႃႇ 10 ထိုင် 15 ၵေႃႉ ၸိူဝ်းၼႆႉလူးၵွၼ်ႇၼႆၶႃႈဢေႃႈ။ တူၼ်ႈမႆႉႁုင်းၼႆႉၼႆႉ ႁၵ်းလူမ်ႉလူင်းမႃးၼႆႉ ပဵၼ်သၢမ်သုၼ်ႇ သၢမ်သုၼ်ႇပႅတ်ႈၶႃႈၼႃႇ။ တၢင်းသၢႆႉ တၢင်းၶႂႃ ယဝ်ႉၵေႃႈ တၢင်းလင်ၼႆၶႃႈဢေႃႈ။ တၢင်းတီႈဢၼ်မီးဝိႁၢၼ်ၼၼ်ႉတႄႉၵေႃႈ ဢမ်ႇႁၵ်းလူမ်ႉၵႂႃႇပႃး ႁဵတ်းၸိူင်ႉၼႆၶႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ တူၵ်းဢူၵ်းတူၵ်းၸႂ် ပေႃးယဝ်ႉၵေႃႈ လီယွင်ႈယေႃးဢၢမ်းၼႆႁေ ဢဝ်ပႅင်ႈဢဝ်ႁၢင်ႈၼႆႉၶႃႈၼႃႇ မႃးတႃးႁေၵေႃႈ ယွၼ်းၸူၵ်ႈယွၼ်းလၢပ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းဝၢၼ်ႈဢွၼ်ၵၼ်လၢတ်ႈမိူၼ်ၵၼ်ၼၼ်ႉၼႃႇၼေႃႈ ဝႃႈပိူင်ပဵၼ်ၼႆႉတႄႉၵေႃႈ ပဵၼ်လွင်ႈတီႈဢၼ်လီဢၢမ်းတႄႉတႄႉၶႃႈဢေႃႈ ၼႆၶႃႈဝႃႈ။ ၶဝ်တႄႉၵေႃႈ ယုမ်ႇယမ်ဝႃႈ ပဵၼ်ၸဝ်ႈပူႇ ဢၼ်ယၢမ်ႈပဵၼ်ၸဝ်ႈၵွၼ်းဝတ်ႉၼႆႉၼႆဢေႃႈ မႃးၸွႆႈမႃးႁႄႉမႃးတူၺ်းပၼ် ၼင်ႇႁိုဝ်တေဢမ်ႇတိူဝ်ႉဝိႁၢၼ် ၼင်ႇႁိုဝ်ဝိႁၢၼ်တေဢမ်ႇမီးလွင်ႈလူႉၵွႆၼၼ်ႉ ဝႃႈၸိူင်ႉၼႆၶႃႈ။ ၵမ်းၼႆႉ ၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈတွင်ႈထၢမ်ၵူၼ်းဝၢၼ်ႈတီႈၼႂ်းပိုၼ်ႉတီႈၼၼ်ႉၶႃႈၼေႃႈ။ ၵူၼ်းဝၢၼ်ႈၵေႃႈလၢတ်ႈဝႃႈ တူၼ်ႈမႆႉႁုင်းၼႆႉ မၼ်းမီးၸမ်ဝိႁၢၼ်ၼႆႉၼႃႇၼၼ်ႉၶႃႈၼႃႇၼေႃႈ။ ပေႃးဝႃႈဢဝ်ယူဝ်းယူဝ်း ဢဝ်တႃယူဝ်းယူဝ်းတူၺ်းတႄႉၵေႃႈ သင်ဝႃႈမၼ်းႁၵ်းလူင်းမႃးၼႆၸိုင် မၼ်းတိုၼ်းလူဝ်ႇလႆႈႁၵ်းလူမ်ႉလူင်းမႃးတီႈဝိႁၢၼ်ၼၼ်ႉၵမ်းလဵဝ်ၶႃႈ။ ၵူၺ်းၵႃႈဝႃႈ ဢၼ်ႁၵ်းလူမ်ႉလူင်းမႃးၼႆႉသမ်ႉ မၼ်းလူမ်ႉတဵင်သႂ်ႇဝိႁၢၼ်ၶႃႈၼေႃႈ။ မၼ်းပဵၼ်သၢမ်သိၵ်ႈ သၢမ်ၾၢႆႇၵႂႃႇ ႁဵတ်းၸိူင်ႉၼႆၼေႃႈ။ ၾၢႆႇသၢႆႉ ၾၢႆႇၶႂႃ ယဝ်ႉၵေႃႈ လူမ်ႉၵႂႃႇတၢင်းလင် ႁဵတ်းၸိူင်ႉၼႆဢေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ ဢွၼ်ၵၼ်မႃးတူၺ်း ဢဝ်ပႅင်ႈမႃးတႃး ယွၼ်းၸူၵ်ႈယွၼ်းလၢပ်ႈ ႁဵတ်းၼႆဢႃႈ။ ယွၼ်ႉပိူဝ်ႈ ၵူၼ်းဝၢၼ်ႈၶဝ်ၼႆႉ မီးလွင်ႈတၢင်းယုမ်ႇယမ်ဝႃႈ တူၼ်ႈမႆႉႁုင်း ဢႃႇယု 200 ပီၼႆႉ တေမီးဢၼ်သင်သေမဵဝ်းမဵဝ်းယူႇဝႆႉယူႇၼၼ်ႉၼႃႇၼေႃႈ တီႈဢဝ်တႃတူၺ်းဢမ်ႇႁၼ် ႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ၼႂ်းဢူၵ်းၼႂ်းၸႂ်ပဵၼ်ႁိုဝ်ၽွင်ႈၶႃႈ။ ပေႃးဝႃႈမႃးလၢတ်ႈၵဵဝ်ႇၵပ်းလူၺ်ႈလွင်ႈမႆႉႁုင်း မႆႉၺွင်ႇၼႆၸိုင် ၼႂ်းတႆးႁဝ်းၶႃႈၵေႃႈ မီးလွင်ႈတၢင်းယုမ်ႇယမ်ၶႃႈၼေႃႈ။ တီႈပိုၼ်ႉတီႈ တီႈပီႈၼွင်ႉၶႃႈယူႇၶႃႈလူး သမ်ႉမီးလွင်ႈတၢင်းယုမ်ႇယမ် ၵဵဝ်ႇၵပ်းလူၺ်ႈလွင်ႈမႆႉႁုင်း မႆႉၺွင်ႇၼႆ ၸိူင်ႉႁိုဝ်ၽွင်ႈၼႆၵေႃႈ ၸွႆႈပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၼႆႈသေလႄႈၼႆ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈၼႆၶႃႈဢေႃႈ ပီႈၼွင်ႉၶႃႈ။ မႃးထွမ်ႇတူၺ်းထႅင်ႈ ၶၢဝ်ႇထႅင်ႈႁူဝ်ၼိုင်ႈၼႆၶႃႈ။ တူၺ်းၶၢဝ်ႇၼွၵ်ႈမိူင်းဢိတ်းၼိုင်ႈၶႃႈၼေႃႈ။ ၵူဝ်းရီးယႃးႁွင်ႇၶႃႈ သူင်ႇၶိူင်ႈယိုဝ်းမၢၵ်ႇမိတ်ႉသၢႆး တူင်ႉၼိုင်ၸွမ်းလႅၼ်လိၼ်။ ၵူဝ်းရီးယႃးၸၢၼ်းလၢတ်ႈဝႃႈ ၶိူင်ႈယိုဝ်းမၢၵ်ႇမိတ်ႉသၢႆး ဢၼ်ၵူဝ်းရီးယႃးႁွင်ႇ သူင်ႇမႃးတူင်ႉၼိုင်ၸွမ်းလႅၼ်လိၼ်ၼၼ်ႉ ပဵၼ်တႃႇပူၼ်ႉပႅၼ် ၵူဝ်းရီးယႃးၸၢၼ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 8 ပီ 2024 လိူၼ် 9 မႂ်ႇ 1 ၶမ်ႈ ပီတႆး 1118 ၼီႈၶႃႈ သိုဝ်ႇၶၢဝ်ႇ KCNA ႁၢႆးငၢၼ်းဝႃႈ ၶိမ်းၸွင်ႇဢုၼ်း ၽူႈၼမ်းသုင်သုတ်း ၵူဝ်းရီးယႃးႁွင်ႇၶႃႈၼေႃႈ လႆႈယိုၼ်ႈမွပ်ႈၶိူင်ႈယိုဝ်းမၢၵ်ႇမိတ်ႉသၢႆး သႅၼ်းမႂ်ႇ 250 ၶိူင်ႈ တႃႇသူင်ႇၵႂႃႇတူင်ႉၼိုင်ၸွမ်းလႅၼ်လိၼ်ၵူဝ်းရီးယႃးႁွင်ႇ ဢၼ်ယူႇတိတ်းၸပ်းၸွမ်းၵူဝ်းရီးယႃးၸၢၼ်းၼၼ်ႉလႄႈ ၶိူင်ႈယိပ်းမၢၵ်ႇမိတ်ႉသၢႆး သႅၼ်းမႂ်ႇၼႆႉၵေႃႈ ၾၢႆႇတၢင်းၵူဝ်းရီးယႃးႁွင်ႇ လႆႈၸၢမ်းယိုဝ်းမိူဝ်ႈၼႂ်းလိူၼ်ထူၼ်ႈထီႉ 7 ပီ 2024 ပူၼ်ႉမႃးၼၼ်ႉၼႆၶႃႈဢေႃႈ။ ဢမေႇရိၵၢၼ်ႇ ယင်းတိုၵ်ႉၵေႃႇတင်ႈၸုမ်းသိုၵ်း ဢၼ်ၸႂ်ႉတိုဝ်းမၢၵ်ႇၼိဝ်းၶလီးယႃးသေၵေႃႈ မိပ်ႇဢီးႁႂ်ႈၵူဝ်းရီးယႃးႁွင်ႇ လႆႈၽိူမ်ႉၼမ်ႉၵတ်ႉတပ်ႉသိုၵ်း ႁႂ်ႈၵႅၼ်ႇၶႅင်ၶိုၼ်ႈမႃးလႄႈ ၾၢႆႇတၢင်းၵူဝ်းရီးယႃးႁွင်ႇၼႆႉၵေႃႈ တေယုၵ်ႉၸၼ်ႉလွင်ႈၽွမ်ႉတူဝ်ႈတၼ်း တႃႇၸႂ်ႉတိုဝ်းမၢၵ်ႇၼိဝ်းၶလီးယႃး ပိူဝ်ႈတႃႇႁႄႉၵင်ႈၽေး ဢၼ်တေမႃးပူၼ်ႉပႅၼ် တၢင်းၵႅတ်ႇၶႄႁႄႉၵင်ႈတူဝ်ၵဝ်ႇၼႆ ၽူႈၼမ်းသုင်သုတ်း ၵူဝ်းရီးယႃးႁွင်ႇ လၢတ်ႈၼင်ႇၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၾၢႆႇတၢင်းၵူဝ်းရီးယႃးၸၢၼ်း ဢွၵ်ႇမႃးလၢတ်ႈဝႃႈ ႁဝ်းၶႃႈယုမ်ႇယမ်ဝႃႈ ယိူင်းဢၢၼ်းဢၼ်လႆႈသူင်ႇၶိူင်ႈယိုဝ်း မၢၵ်ႇမီႉသၢႆးမႃးတူင်ႉၼိုင်ၸွမ်းလႅၼ်လိၼ်ၼၼ်ႉၶႃႈၼေႃႈ ပဵၼ်တႃႇပိုတ်းယိုဝ်း ဢမ်ႇၼၼ်ၵေႃႈ တႃႇလွၵ်ႇငိုတ်ႈၵူဝ်းရီးယႃးၸၢၼ်းလႄႈ လွင်ႈသူင်ႇမႃးတူင်ႉၼိုင်ၸွမ်းလႅၼ်လိၼ်ၼၼ်ႉၵေႃႈ ပွင်ႇဝႃႈ ဢမ်ႇၸႂ်ႈၶိူင်ႈယိုဝ်းမၢၵ်ႇမီႉသၢႆးသႅၼ်းယိုဝ်းၵႆၼႆဢေႃႈ။ ၼွၵ်ႈလိူဝ်သေၼၼ်ႉၼႆ ၼႂ်းပၢင်သူင်ႇဢၢပ်ႈၶိူင်ႈယိုဝ်းမၢၵ်ႇမီႉသၢႆးၼၼ်ႉ ယင်းလႆႈမီးပႃး ၵေႃႉပဵၼ်လုၵ်ႈယိင်း ၽူႈၼမ်းသုင်သုတ်းၵူဝ်းရီးယႃးႁွင်ႇလႄႈ ၵူၼ်းလဵၼ်ႈၵၢၼ်မိူင်းၵူဝ်းရီးယႃးၸၢၼ်းၵေႃႈ လႆႈလၢတ်ႈမိူဝ်ႈၼႂ်းလိူၼ်ထူၼ်ႈ 7 ပီ 2024 ၼၼ်ႉဝႃႈ ၵေႃႉပဵၼ်လုၵ်ႈယိင်း ၽူႈၼမ်းၵူဝ်းရီးယႃးႁွင်ႇ လႆႈထုၵ်ႇၽိုၵ်းသွၼ် တႃႇႁပ်ႉတၼ်းႁႅင်းပဵၼ်ၽူႈၼမ်းၵူဝ်းရီးယႃးႁွင်ႇၼႆၶႃႈ။ ၸိူင်ႉႁိုဝ်ၵေႃႈယဝ်ႉ ပႄႉသမ်ႉဝႃႈ သိုဝ်ႇၶၢဝ်ႇၵူဝ်းရီးယႃးႁွင်ႇ တေႁၢႆးငၢၼ်းၶၢဝ်ႇ လွင်ႈတူင်ႉၼိုင်ၶွင် လုၵ်ႈယိင်းၽူႈၼမ်းၵူဝ်းရီးယႃးႁွင်ႇ ဝႃႈၼႆသေတႃႉၵူၺ်း ဢမ်ႇလႆႈလၢတ်ႈပၼ်တၢင်းႁၼ်ထိုင် ၵဵဝ်ႇၵပ်းလွင်ႈၵၢၼ်မိူင်း ၶွင်မၼ်းၼၢင်း ၼႂ်းဝၼ်းမိူဝ်းၼႃႈၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢွၵ်ႇမႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ လႆႈၸိူင်ႉၼႆၼႆၶႃႈၼေႃႈ ၵေႃႈၽိူမ်ႉထႅမ်မႃးလႆႈယူႇၼႆၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၵူႈၵေႃႉ ယွၼ်းသူးပၼ်ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။